မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ယွၼ်ႉသင်လူင်ပွင်ၸိုင်ႈမိူင်းၶႄႇ ဢမ်ႇငႅၼ်းတဵၵ်းႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇဝဵင်းလႃႈသဵဝ်ႈဢၼ်ဝၼ်းၶႃႈဢေႃႈ။ တႄႇဢဝ်ႁူဝ်ပီ 2025 မႃး လူင်ပွင်ၸိုင်ႈမိူင်းၶႄႇ ယူႇၵႄႈၵၢင်ႁဵတ်းၶဵဝ်ပၼ်သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉသေ ဢုပ်ႇဢူဝ်းၵၼ်ၶိုၵ်ႉၶိုၵ်ႉယႂ်ႇယႂ်ႇ ပိူဝ်ႈတႃႇၵိုတ်းတိုၵ်းၵၼ်ၼႆယူႇယဝ်ႉ။ ထိုင်မႃးၵၢင်လိူၼ်ဢေႇပရႄႇ ဢိင်ၼိူဝ်ငဝ်းလၢႆးၵူႈၽၢႆႇၽၢႆႇသေ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉတေလႆႈထွႆဢွၵ်ႇဝဵင်းလႃႈသဵဝ်ႈ တေႁႂ်ႈသိုၵ်းမၢၼ်ႈၶဝ်ႈၵုမ်းၵမ်ၶိုၼ်း တႃႇ 12 ပွၵ်ႉၼႂ်းၸႄႈဝဵင်းလႃႈသဵဝ်ႈၼႆလႄႈ ၵူၼ်းမိူင်းႁူမ်ႈတုမ်ၵူၺ်းဢမ်ႇၵႃး ၵူၼ်းၼွၵ်ႈမိူင်း ဢိၵ်ႇပႃးတင်း ၽူႈထတ်းသၢင်ၵၢၼ်မိူင်းလႄႈ ၵူၼ်းၼုမ်ႇလၢႆလၢႆတီႈလၢႆလၢႆတၢင်း ဢွၼ်ၵၼ်ထတ်းသၢင်ဢွၵ်ႇမႃးလၢႆလၢႆမဵဝ်းယူႇယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ၵမ်ႈၽွင်ႈၵေႃႈၸဵပ်းၸႂ် ၵမ်ႈၽွင်ႈၵေႃႈပွင်ႉထႃႉထိုင်သိုၵ်းၸၢဝ်းၶိူဝ်း ၵမ်ႈၽွင်ႈၵေႃႈဝႃႈ ယိၼ်းမႆႈၸႂ်ၵူဝ်သိုၵ်းမၢၼ်ႈ ၶဝ်ႈမႃးပေႉၵိၼ်လူလၢႆတီႈၵူၼ်းမိူင်းၼႂ်းပိုၼ်ႉတီႈၶိုၼ်းၼႃႇလိူဝ်သေၵဝ်ႇ။ ၽၢႆႇၼိုင်ႈၵေႃႈ တင်ႈတႄႇဢဝ်ႁူဝ်ပီ 2025 မႃး သိုၵ်းမၢၼ်ႈပိုၼ်ၽၢဝ်ႇတေၸတ်းႁဵတ်းပၢင်လိူၵ်ႈတင်ႈယူႇမႅၵ်ႈမႅၵ်ႈ ပဵၼ်ၸိူင်ႉႁိုဝ်ၵေႃႈ လွင်ႈပၢင်လိူၵ်ႈတင်ႈၼႆႉ မိူၼ်ၸိူင်ႉၼင်ႇဢမ်ႇမီးငဝ်းလၢႆး တႃႇႁုပ်ႈသိမ်းၶိုၼ်းလႆႈလႄႈ ႁဵတ်းႁႂ်ႈၵူၼ်းမိူင်းမီးလွင်ႈမႆႈၸႂ်ဝႃႈ သိုၵ်းမၢၼ်ႈတေမႃးတဵၵ်းတဵင်ႁႂ်ႈၵူၼ်းမိူင်း ပၼ်ၶႅပ်းၵၢင်ၸႂ်။ ၽၢႆႇၼိုင်ႈၵေႃႈ လႆႈၵူဝ်သိုၵ်းမၢၼ်ႈ တဵၵ်းႁႂ်ႈၶဝ်ႁၢပ်ႇထၢမ်းၵၢၼ်သိုၵ်းၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဝၢႆးပွႆးသွၼ်းၼမ်ႉယဝ်ႉ ဝၼ်းတီႈ 17 တေႃႇထိုင်ဝၼ်းတီႈ 18 4 လိူၼ် ပီ 2025 လႆႈငိၼ်းၶၢဝ်ႇဝႃႈ သိုၵ်းမၢၼ်ႈတင်းတူဝ်တႅၼ်းလူင်ပွင်ၸိုင်ႈမိူင်းၶႄႇလႄႈ သိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇဢူဝ်းၵၼ်တီႈႁူင်းႁႅမ်းၸၢင်ႉသွင်တူဝ် တီႈပွၵ်ႉ 2 ၵၢင်ဝဵင်းလူင်လႃႈသဵဝ်ႈၼၼ်ႉယူႇယဝ်ႉ။ ပၢင်ၵုမ်ယင်းပႆႇယဝ်ႉတူဝ်ႈလီငၢမ်း တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ ယင်းပႆႇပွၵ်ႈထိုင်ၶိုၼ်းၼႂ်းမိူင်းၶႄႇ။ ဝၼ်းတီႈ 22 4 လိူၼ် ပီ 2025 သိုၵ်းမၢၼ်ႈပေႃးတေႃႉဢဝ်ၶိူင်ႈၵွင်ႈၵၢင်ႇ တင်းၵူၼ်းသိုၵ်းတင်းၼမ် လုၵ်ႉတၢင်းမိူင်းယႆ တၢင်ႉယၢၼ်း ႁူဝ်ယႃႉ ၼမ်ႉပွင်သေ ၶဝ်ႈမႃးဢဝ်ၼႃႈတီႈၶိုၼ်း ၼႂ်းၸႄႈဝဵင်းလူင်လႃႈသဵဝ်ႈ ၵႃးလူင်ၵႃးဢွၼ်ႇ 200 လမ်းပၢႆ။ ၵူၼ်းၼႂ်းပိုၼ်ႉတီႈ တီႈဝဵင်းလႃႈသဵဝ်ႈၵမ်ႈၽွင်ႈ ဢွၼ်ၵၼ်ထတ်းသၢင်ဝႃႈ ႁႅင်းၵူၼ်းသိုၵ်းဢၼ်သိုၵ်းမၢၼ်ႈၶဝ်ႈမႃးၶိုၼ်းၼႂ်းဝဵင်းလူင်လႃႈသဵဝ်ႈၼၼ်ႉ မၢင်ၸိူဝ်းၵေႃႈဝႃႈ မီး 1000 ပၢႆ မၢင်ၸိူဝ်းၵေႃႈဝႃႈ မီးယူႇ 3000 ပၢႆၼႆယူႇယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉသိုၵ်းမၢၼ်ႈၼႆႉ မိူဝ်ႈတႄႇတႄႉ တင်ႈယိူင်းမၢႆဝႃႈ တေတိုၵ်းတေႃးၽဵဝ်ႈမွတ်ႇပႅတ်ႈၸဝ်ႈဢႃႇၼႃႇ ပိူဝ်ႈတႃႇၵူၼ်းမိူင်းတေလႆႈယူႇသဝ်းၵတ်းယဵၼ်ၵႂႃႇၼႆယူႇယဝ်ႉ။ ၵူၺ်းဝၢႆးလင်မႃး ယွၼ်ႉႁႅင်းမိပ်ႇဢီးလူင်ပွင်ၸိုင်ႈမိူင်းၶႄႇ ၶဝ်ႈၵႄႈၵၢင်မႃးသေ ႁဵတ်းႁႂ်ႈသဵၼ်ႈတၢင်းၵၢၼ်လုၵ်ႉၽိုၼ်ႉ ၸုမ်းၸၢဝ်းၶိူဝ်း ပိူင်ႁိူင်းၵိုင်သဵၼ်ႈတၢင်းၵႂႃႇပႅတ်ႈ။ ၼၢင်းၶွၼ်ႇလႄႇ ၵူၼ်းၼုမ်ႇတႆး ၽူႈၶူၼ်ႉၶႂႃႉလႄႈ လဵပ်ႈႁဵၼ်းလွင်ႈၵၢၼ်မိူင်း ထတ်းသၢင်ၼႄဝႃႈ လွင်ႈသိုၵ်းၵူဝ်းၵၢင်ႉလႆႈထွႆဢွၵ်ႇဝဵင်းလူင်လႃႈသဵဝ်ႈ ပၼ်သိုၵ်းမၢၼ်ႈၶိုၼ်းၼင်ႇၼႆ ပဵၼ်တႃႇၼမ်ႉတွၼ်းၽွၼ်းလီ ပၢႆးမၢၵ်ႈမီးလႄႈ လွင်ႈႁူမ်ႇလူမ်ႈမိူင်းၶႄႇ။ မိူင်းၶႄႇၼႆႉ တိတ်းၸပ်းၵၼ်တင်းမိူင်းတႆးဝႆႉ။ ပေႃးမႃးတူၺ်းၶိုၼ်းၼႆ မိူင်းတႆးပွတ်းႁွင်ႇၼႆႉ ပဵၼ်ၼႃႈလိၼ်ဢၼ်မိူင်းၶႄႇႁူမ်ႇငမ်းလႆႈ ဢမ်ႇၼၼ် ၸၢဝ်းႁႃလႆႈယူႇတႃႇသေႇၼႆႉ ဢမ်ႇၸႂ်ႈဝႃႈမိူဝ်ႈလဵဝ်ၵူၺ်း မီးမႃးၸဵမ်မိူဝ်ႈပၢၼ်ဢွၼ်တၢင်းပုၼ်ႉယဝ်ႉ။ မိူင်းတႆးလႄႈမိူင်းၶႄႇၼႆႉ ယွၼ်ႉပဵၼ်ၽႅၼ်ႇလိၼ်ဢၼ်တိတ်းၸပ်းၵၼ်ဝႆႉလႄႈ ပဵၼ်ၸိူင်ႉႁိုဝ်မႃးၵေႃႈ တိုၼ်းဢမ်ႇၵၢင်ႉယၢၼ်ၵၼ်လႆႈတႄႉတႄႉ။ လူင်ပွင်ၸိုင်ႈမိူင်းၶႄႇ ႁဵတ်းႁိုဝ်မႃးၵပ်းၵၢႆႇၸွမ်းၵၢၼ်သိုၵ်းၵၢၼ်မိူင်း ၼႂ်းမိူင်းႁူမ်ႈတုမ်သေ မိပ်ႇငႅၼ်းတဵၵ်းႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇဝဵင်းလႃႈသဵဝ်ႈပၼ်သိုၵ်းမၢၼ်ႈၶိုၼ်း။ ယွၼ်ႉသင်လူင်ပွင်ၸိုင်ႈမိူင်းၶႄႇတင်းသိုၵ်းၵူဝ်းၵၢင်ႉ ၶဝ်ႈႁူမ်ႇငမ်းၼိူဝ်မိူင်းတႆးပွတ်းႁွင်ႇၼႆၼၼ်ႉ ၼၢင်းၶွၼ်ႇလႄႇ သိုပ်ႇထတ်းသၢင် ဢုပ်ႇၶႆႈလၢတ်ႈၼႄဝႆႉၼင်ႇၼႆ။ သိုၵ်းၵူဝ်းၵၢင်ႉတင်းမိူင်းၶႄႇတႄႉၵေႃႈ ၶဝ်တိုၼ်းမီးဝႆႉလွင်ႈၵပ်းၵၢႆႇၵၼ် လွင်ႈပိုင်ႈဢိင်ၵၼ် လွင်ႈၵွင်ႉသၢၼ်ၵၼ် ၸဵမ်ပိူင်ၼႆႉ တိုၼ်းၸႅင်ႈလႅင်းလီယူႇယဝ်ႉ။ ၽၢႆႇလင်သိုၵ်းၵူဝ်းၵၢင်ႉၼႆႉ ၶႄႇတိုၼ်းလႆႈမီးဝႆႉယူႇယဝ်ႉ။ ပေႃးမႃးတူၺ်းၽႃႇသႃႇၵႂၢမ်းလၢတ်ႈ လိၵ်ႈလၢႆးၶိူဝ်းၵူၼ်းၵေႃႈယဝ်ႉ ၶဝ်တိုၼ်းမီးလွင်ႈမိူၼ်ၵၼ်။ မိူင်းၶႄႇတင်းသိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်မီးဝႆႉလွင်ႈၵပ်းသိုပ်ႇၵပ်းသၢၼ်ၵၼ်လူး။ မၢင်ၸိူဝ်းတၢင်းလၢတ်ႈဝႃႈ ၶဝ်ပဵၼ်ဢၼ်လဵဝ်ၵၼ်ၵူၺ်း ပေႃးလၢတ်ႈတႄႉၵေႃႈငၢႆႈၼႃႇ ၵူၺ်းမၼ်းဢမ်ႇယူႇမွၵ်ႈၵၼ်ၼၼ်ႉၼင်ႇၵွၼ်ႇၼေႃႈ။ ပဵၼ်ႁိုဝ်ၵေႃႈယဝ်ႉ ယွၼ်ႉသင်လႄႈမိူင်းၶႄႇဢမ်ႇပၼ်ႁႂ်ႈၵူဝ်းၵၢင်ႉၵုမ်းထိင်းလႃႈသဵဝ်ႈပေႃးၼႆၸိုင် ပေႃးယူႇတီႈၽၢႆႇသိုၵ်းမၢၼ်ႈတူၺ်း ၶဝ်တိုၼ်းၶႂ်ႈလႆႈလႃႈသဵဝ်ႈ။ ယူႇတီႈၸဵင်ႇၵၢၼ်သိုၵ်းတူၺ်းၵေႃႈ ဝဵင်းလူင်လႃႈသဵဝ်ႈၼႆႉ မၼ်းလမ်ႇလွင်ႈတႄႉတႄႉ။ ၵၢၼ်ပၢႆးမၢၵ်ႈမီးၵေႃႈလီ မၼ်းလမ်ႇလွင်ႈတႃႇသိုၵ်းမၢၼ်ႈ ၼင်ႇႁိုဝ်ပေႃးတေၵုမ်းၵမ်လႆႈၶိုၼ်း သဵၼ်ႈတၢင်းသၢႆတၢင်းၵၢၼ်ၵႃႉၶၢႆ မိူင်းမၢၼ်ႈမိူင်းၶႄႇၶိုၼ်းၼၼ်ႉ ပဵၼ်ႁိုဝ်ၵေႃႈယဝ်ႉ လႆႈၸႂ်ႉလၢႆးတၢင်းဢၼ်လႂ်ၵေႃႈလီ သိုၵ်းမၢၼ်ႈၼႆႉ တိုၼ်းတေၸႂ်ႉလၢႆးတၢင်းၵူႈမဵဝ်းမဵဝ်း မိပ်ႇငႅၼ်းႁႂ်ႈၸုမ်းသိုၵ်းၸၢဝ်းၶိူဝ်း ထွႆဢွၵ်ႇၵႂႃႇၼႂ်းပိုၼ်ႉတီႈပၼ်ၶိုၼ်း ႁႂ်ႈပေႃးလႆႈၼၼ်ႉယဝ်ႉ။ သိုၵ်းမၢၼ်ႈၼႆႉ ပေႃးပိူၼ်ႈလႆႈသေ ၶဝ်ဢမ်ႇလႆႈၼႆ ၶဝ်တိုၼ်းမီးၽႅၼ်ၵၢၼ်တႃႇတေယႃႉယဝ်ႉ။ လိူဝ်သေၼၼ်ႉ ၶဝ်တေမီး တၢင်းပဵၼ်ၽၢႆႇပၢႆးၸႂ်ၵူၺ်းဢမ်ႇၵႃး တိုၼ်းဢမ်ႇဝူၼ်ႉထိုင်ပႃးၵူၼ်းဝၢၼ်ႈၵူၼ်းမိူင်းၼႆ ၵူႈၵေႃႉၵေႃႈလႆႈႁၼ်သိုဝ်ႈၼႃႈတၼ်းတႃယူႇ။ တင်ႈတႄႇပဵၼ်ပၢင်ယၢၼ်ႇသိုၵ်း 1027 သေ သိုၵ်းမၢၼ်ႈလႆႈသုမ်းၵၢၼ်ႉၼႃႈတီႈလၢႆလၢႆၽၢႆႇ လႆႈၸုၼ်ႉပွႆႇပၼ်ၸုမ်းၸၢဝ်းၶိူဝ်းၵုမ်းၵမ်ဝႆႉ ၼႂ်းၶၢဝ်းတၢင်းသိုၵ်းၸၢဝ်းၶိူဝ်းၵုမ်းၵမ်ၼႃႈလိၼ်လႄႈ ၸႄႈဝဵင်းၸိူဝ်းယိုတ်းၵုမ်းၵမ်လႆႈဝႆႉၼၼ်ႉ သိုၵ်းမၢၼ်ႈလႆႈၸႂ်ႉၶိူင်ႈတိုၵ်းပွႆႇမၢၵ်ႇလူင်သႂ်ႇ ဢမ်ႇထၢတ်ႇဢမ်ႇဝႆႉၼႆ ၼၢင်းၶွၼ်လဵၵ်း ထတ်းသၢင် လၢတ်ႈၼႄဝႆႉၼင်ႇၼႆ။ သိုၵ်းမၢၼ်ႈၼႆႉ ၶဝ်ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ ၸွမ်းႁိူၼ်းၵူၼ်းဝၢၼ်ႈ ၸွမ်းဝတ်ႉဝႃးၽႃသိူဝ်ႇ ၸွမ်းႁူင်းႁဵၼ်းၸိူဝ်းၼႆႉ ၶဝ်တိုၼ်းဢမ်ႇတူၺ်းတေႃႇၼႃႈၵူၼ်းဝၢၼ်ႈၵူၼ်းမိူင်း ယႃႇဝႃႈၸွမ်းၼႃႈလိၼ်ၸၢဝ်းၶိူဝ်းလႃႈ တေႃႈၼင်ႇၸွမ်းၼႃႈလိၼ်ပဵင်းၸၢဝ်းၶိူဝ်းမၢၼ်ႈၶဝ်ၼင်ႇၵၼ်ၵေႃႈ သိုၵ်းမၢၼ်ႈၶဝ်ယင်းဢဝ်ၾႆးၽဝ်တၢင်းဝၢၼ်ႈ ဢဝ်ၶိူင်ႈမိၼ်ယိုဝ်းၸိူဝ်းၼႆႉ ၶဝ်ယင်းႁဵတ်း။ ပေႃးၼၼ် တွၼ်ႈတႃႇၸၢဝ်းၶိူဝ်းၵူၺ်းတႄႉ ၶဝ်သမ်ႉတေဝူၼ်ႉသွၼ်ႇႁဵတ်းသင်ယဝ်ႉလႃႇၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ သိုၵ်းမၢၼ်ႈၼႆႉ ၶဝ်တိုၼ်းဢမ်ႇႁႂ်ႈသိုၵ်းၵူဝ်းၵၢင်ႉၵုမ်းၵမ်လႆႈငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ ၶဝ်တိုၼ်းတေလမ်းယႃႉတိၵ်းတိၵ်းယဝ်ႉ။ ၼႆႉတိုၼ်းပဵၼ်ၽႅၼ်ၵၢၼ်ၶဝ်ယဝ်ႉ။ မိူဝ်ႈလဵဝ်ၼႆႉ ႁႂ်ႈသိုၵ်းၵူဝ်းၵၢင်ႉဢွၵ်ႇၵႂႃႇယူႇ ႁွပ်ႈႁွပ်ႈၼွၵ်ႈဝဵင်းလူင်လႃႈသဵဝ်ႈႁေ သိုၵ်းမၢၼ်ႈၼႆႉ တေၵုမ်းၵမ်ၼႂ်းဝဵင်းလႃႈသဵဝ်ႈ တႃႇ 12 ပွၵ်ႉၵူၺ်း။ ပေႃးၼၼ်ၼႆ ၶႄႇတင်းၵူဝ်းၵၢင်ႉၼႆႉ မၼ်းတိုၼ်းတေလႆႈငူပ်ႉငီႉၵၼ်တင်းသိုၵ်းမၢၼ်ႈ။ ဝၢႆးလင်လူင်ပွင်ၸိုင်ႈမိူင်းၶႄႇ မိပ်ႇငႅၼ်းႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇၼႂ်းဝဵင်းလႃႈသဵဝ်ႈယဝ်ႉဢမ်ႇႁိုဝ် လူင်ပွင်ၸိုင်ႈမိူင်းၶႄႇ ယူႇၵႄႈၵၢင်ႁဵတ်းၶဵဝ်ပၼ်သေ ၶိုင်ပွင်ပၼ်ပၢင်ဢုပ်ႇဢူဝ်းလွင်ႈငမ်းယဵၼ် သိုၵ်းမၢၼ်ႈတင်းသိုၵ်းတဢၢင်း တီႈမိူင်းၶႄႇ ဝဵင်းၶုၼ်ႇမိင်းထႅင်ႈ။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၽၢႆႇသိုၵ်းမၢၼ်ႈတုၵ်းယွၼ်းႁႂ်ႈသိုၵ်းတဢၢင်း TNLA ထွႆပၼ်ၶိုၼ်းဝဵင်းၼွင်ၶဵဝ် ဝဵင်းသီႇပေႃႉ ၵျွၵ်ႉမႄး မိူင်းၵုတ်ႈ မိူင်းမိတ်ႈ ၸဵမ်ၸိူဝ်းၼႆႉသေ ႁူၼ်လင်ၵႂႃႇတင်ႈတပ်ႉၵုမ်းၵမ်ၶိုၼ်း ဝဵင်းၼမ်ႉသၼ်ႇတင်းမၢၼ်ႈတူင်ႈ ၸွမ်းၼင်ႇမီးဝႆႉၼႂ်းလၵ်းမိူင်းပီ 2008 ၼၼ်ႉၵူၺ်းၼႆယူႇယဝ်ႉ။ ၼႂ်းၶၢဝ်းတၢင်းပၢင်ဢုပ်ႇဢူဝ်း 2 ဝၼ်း လိူၼ်ဢေႇပရႄႇ ဝၼ်းထီႉ 28 တင်းဝၼ်းထီႉ 29 ၼႆႉ သိုၵ်းတင်းသွင်ၸုမ်းဢမ်ႇႁဵတ်းပၼ်ၸွမ်းၼင်ႇၵၢင်ၸႂ် တင်းသွင်ၽၢႆႇၶႂ်ႈလႆႈၶႂ်ႈပဵၼ်လႆႈၼၼ်ႉလႄႈ ၸင်ႇဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃးတႄႉတႄႉ။ လွင်ႈၼႆႉ ၽၢႆႇတၢင်းသိုၵ်းတဢၢင်း TNLA ဢွၵ်ႇၼႃႈပိုၼ်ၽၢဝ်ႇပဵၼ်တၢင်းၵၢၼ်သေတႃႉ ၽၢႆႇတၢင်းသိုၵ်းမၢၼ်ႈတႄႉ ဢမ်ႇပႆႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်သင်သေၶေႃႈ။ ၵဵဝ်ႇလူၺ်ႈလွင်ႈ လူင်ပွင်ၸိုင်ႈမိူင်းၶႄႇ ယူႇၵႄႈၵၢင်သေ ၸတ်းပၼ်ပၢင်ဢုပ်ႇဢူဝ်းလွင်ႈငမ်းယဵၼ် ၼႂ်းၵႄႈသိုၵ်းမၢၼ်ႈတင်းၸုမ်းသိုၵ်းၸၢဝ်းၶိူဝ်း ၸိူဝ်းၶဝ်ႈပွႆးတိုၵ်းပၢင်ယၢၼ်ႇသိုၵ်း 1027 သေ ၵုမ်းၵမ်လႆႈဝဵင်း ၼႂ်းမိူင်းတႆးပွတ်းႁွင်ႇ ပၼ်တိုဝ်ႉတၢင်းႁႂ်ႈသိုၵ်းမၢၼ်ႈ တေႃႇလွင်းၵေႃႈပိူင်ၼိုင်ႈ သင်တေႃႇလွင်းဢမ်ႇလႆႈ ၽၢႆႇလူင်ပွင်ၸိုင်ႈမိူင်းၶႄႇ မိပ်ႇငႅၼ်းပၼ်ႁႅင်း ဢီးတဵၵ်းႁႂ်ႈသိုၵ်းၸၢဝ်းၶိူဝ်း ထွႆဢွၵ်ႇပၼ်သိုၵ်းမၢၼ်ႈၶိုၼ်းလီငၢမ်း။ ၸိူဝ်းၼႆႉ ၵူၼ်းၼုမ်ႇတႆး ၼႂ်းမိူင်းတႆးပွတ်းႁွင်ႇၵေႃႉၼိုင်ႈတႄႉ ထတ်းသၢင်ႁၼ်ထိုင်ဝႆႉၼင်ႇၼႆ။ ယွၼ်ႉၽႅၼ်ၵၢၼ်ၶႄႇ ၶႂ်ႈသၢင်ႈၶူင်းၵၢၼ်ပၢႆးမၢၵ်ႈမီး BRI ဢၼ်တမ်းဝၢင်းဝႆႉ ၸဵမ်မိူဝ်ႈလႂ်ၼၼ်ႉၵေႃႈပႃး ထႅင်ႈလွင်ႈၼိုင်ႈၵေႃႈ ၸွႆႈၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်တေၸမ်ၵူၼ်ႇပင်းၼၼ်ႉ ႁႂ်ႈတင်ႈတူဝ်လႆႈၶိုၼ်း။ လႃႈသဵဝ်ႈၼႆႉ ပဵၼ်ငဝ်ႈလူင်ဝဵင်းလူင်မိူင်းတႆးပွတ်းႁွင်ႇ တႃႇၵၢၼ်ပၢႆးမၢၵ်ႈမီးမိူင်းၶႄႇ လတ်းၽၢၼ်ႇမိူင်းမၢၼ်ႈ တေႃႇသၢပ်ႇၼမ်ႉပၢင်ႇလၢႆႇ ၵူဝ်းၵၢင်ႉဢဝ်လႃႈသဵဝ်ႈဢၢပ်ႈပၼ်ၼႂ်းမိုဝ်းၶႄႇ ဢမ်ႇၸႂ်ႈၵူဝ်းၵၢင်ႉထွႆဢွၵ်ႇပၼ်မၢၼ်ႈ။ ၶူင်းၵၢၼ်ပၢႆးမၢၵ်ႈမီး BRI ၼႆႉ ပဵၼ်ၶူင်းၵၢၼ်လူင်မိူင်းၶႄႇ တႃႇၵႃႉၶၢႆၸွမ်းတၢင်းလူမ်ႈၾႃႉ တေမီးပႃးတႃႇသုၼ်ႇလႆႈၵူၼ်းမိူင်းတႆးဢီႈသင်ၼႆၼၼ်ႉ ဢမ်ႇၸႅင်ႈလႅင်းဝႆႉသင်။ ပၢင်ယၢၼ်ႇသိုၵ်း 1027 ၼႆႉ ဢမ်ႇၸႂ်ႈဝႃႈမီးၸုမ်းသိုၵ်းၵူဝ်းၵၢင်ႉၸုမ်းလဵဝ်ၵူၺ်း ၼႂ်းၼၼ်ႉပႃးၸုမ်းသိုၵ်းၸၢဝ်းၶိူဝ်းလၢႆလၢႆၸုမ်း ၶဝ်ႈပၢင်တိုၵ်းၸွမ်းသေ လႆႈလူႉသုမ်းသၢႆၸႂ်ၵူၺ်းဢမ်ႇၵႃး ၵူၼ်းမိူင်းၵေႃႈၺႃးၶၢမ်ႇၵႄႈၵၢင် ထုၵ်ႇဢဝ်သၢႆၸႂ်တူၵ်းပဵၼ်ယိူဝ်ႇ တႃႇၸုမ်းသိုၵ်းဢဝ်တေႃႇလွင်းၵၼ်လဵၼ်ႈ ၼႂ်းပၢင်တိုၵ်းသိုၵ်းသိူဝ်လူင်ၼၼ်ႉယူႇယဝ်ႉ။ ၼၢင်းၶွၼ်လႄႇ ၵူၼ်းၼုမ်ႇတႆး ၽူႈၶူၼ်ႉၶႂႃႉလႄႈ လဵပ်ႈႁဵၼ်းလွင်ႈၵၢၼ်မိူင်း ထတ်းသၢင်လၢတ်ႈၼႄဝႃႈ ပေႃးမႃးတူၺ်းပၢႆးဝူၼ်ႉၵၢၼ်မိူင်းၶဝ်ၼႆၸိုင် ပဵၼ်ၸုမ်းဢၼ်ၸုၵ်းၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇလႄႈ လွင်ႈလွတ်ႈလႅဝ်းသေလႄႈ တိုၵ်းတေႃး ပေႃးၸိူင်ႉၼၼ် သင်ဝႃႈဝဵင်းလႃႈသဵဝ်ႈ ဢမ်ႇၼၼ် မိူင်းတႆးပွတ်းႁွင်ႇ တူၵ်းသုမ်းၵႂႃႇၶိုၼ်းၼႂ်းမိုဝ်းသိုၵ်းမၢၼ်ႈၼႆၸိုင် ၶႄႇသမ်ႉတေႁၼ်ထိုင်ၸိူင်ႉႁိုဝ်။ ယွၼ်ႉဝႃႈမိူင်းၶႄႇၼႆႉ ဢမ်ႇၸႂ်ႈမိူင်းဢၼ်ၸႂ်ႉတိုဝ်းပိူင်တီႇမူဝ်ႇၶရေႇသီႇ ယွၼ်ႉဝႃႈ ဢၢႆႇတီႇဢူဝ်ႇလူဝ်ႇၵျီႇ ပၢႆးဝူၼ်ႉ ဢမ်ႇမိူၼ်ၵၼ်လႄႈ သိုၵ်းၵူဝ်းၵၢင်ႉၼႆႉ ပေႃးမႃးၼိူင်းၵၼ်တင်းတီႇမူဝ်ႇၶရေႇသီႇ တင်း ပရူဝ်ႇတီႇမူဝ်ႇၶရေႇသီႇ မူဝ်ႉမႅၼ်ႉသေလႄႈ သိုၵ်းၵူဝ်းၵၢင်ႉၼႆႉ ဢၢပ်ႈတေၶႂ်ႈပႃးၽၢႆႇသိုၵ်းမၢၼ်ႈဝႆႉဝႃႈၼႆ။ ပေႃးမႃးတူၺ်းငဝ်းလၢႆးယၢမ်းလဵဝ်ၼႆၸိုင် ၵၢၼ်လုၵ်ႉၽိုၼ်ႉၵူၼ်းမိူင်း ၼႂ်းၶၢဝ်းတၢင်း 4-5 ပီၼႆႉ ၽၢႆႇ ပရူဝ်ႇတီႇမူဝ်ႇၶရေႇသီႇ မူဝ်ႉမႅၼ်ႉၵေႃႈ မၼ်းတိုၼ်းၵုမ်းထိင်းလႆႈၼႃႈလိၼ်ၼႆႉၼမ်ယူႇ။ ၵူၺ်းၵႃႈ ငဝ်းလၢႆးမၼ်းၼႆႉ မၼ်းၶႂ်ႈမိူၼ်ၵႂႃႇ ၾဵဝ်းသတဵတ်ႉ ၵႂႃႇပႅတ်ႈ။ ၽႂ်ၵေႃႈဢမ်ႇပေႉ ၽႂ်ၵေႃႈဢမ်ႇသုမ်းၸိူင်ႉၼၼ် တႃႇတေၵႂႃႇၶၢဝ်းယၢဝ်းၼႆႉ ငဝ်းလၢႆးမၼ်းဢၢပ်ႈတေယၢပ်ႇဝႆႉယူႇ။ ၶႄႇတႄႉၵေႃႈ မၼ်းဢဝ်ပၢႆးမၢၵ်ႈမီးမၼ်း လွင်ႈဝူၼ်ႉသွၼ်ႇၼမ်ႉတွၼ်းမၼ်းဝႆႉ ပဵၼ်ပိူင်ယႂ်ႇထီႉၼိုင်ႈၼႆလႄႈ တီႈဢေႇသုတ်းမၼ်းတိုၼ်းၶႂ်ႈႁႂ်ႈ ၼႃႈလိၼ်မိူင်းတႆးပွတ်းႁွင်ႇ မီးလွင်ႈၼိမ်သဝ်း ဢမ်ႇမီးပၢင်တိုၵ်းသိုၵ်းသိူဝ်သင်ၼၼ်ႉယဝ်ႉ။ လွင်ႈၼႆႉ ၼၢင်းၶွၼ်လဵၵ်း သိုပ်ႇထတ်းသၢင်လၢတ်ႈၼႄဝႃႈ ပေႃးယူႇတီႈတၢင်းၼိူဝ်တူၺ်းတႄႉၵေႃႈ မၼ်းၵေႃႈၼိမ်သဝ်းယူႇယဝ်ႉ မိူၼ်ၸိူင်ႉၼင်ႇပႃႇႁဵဝ်ႈၼၼ်ႉၼေႃႈ။ ပေႃးႁဝ်းၵႂႃႇတူၺ်းတၢင်းတႂ်ႈမၼ်းၼႆၵေႃႈ လွင်ႈၶူမ်ႇၶီႇၵၼ် လွင်ႈတဵၵ်းတဵင်ၵၼ် လွင်ႈဢမ်ႇတြႃးၸိူဝ်းၼႆႉ လွင်ႈပေႉၵိၼ်ၵၼ်ၸိူဝ်းၼႆႉ မၼ်းၵေႃႈတိုၵ်ႉတေမီးယူႇ။ ပေႃးယဝ်ႉ လွင်ႈၽဵင်ႇပဵင်းၸိူဝ်းၼႆႉၵေႃႈ မၼ်းတေဢမ်ႇမီး။ မိူင်းၶႄႇဢမ်ႇၶႂ်ႈႁႂ်ႈမိူင်းတႆးပွတ်းႁွင်ႇ ပဵၼ်ၵႂႃႇ failed state ယွၼ်ႉၼၼ် ၶႄႇၼႆႉ တေႁႃလွၵ်းလၢႆးႁူမ်ႇငမ်းႁႂ်ႈပေႃးလႆႈယူႇယဝ်ႉဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈၼႆႉ ပဵၼ်ဝႆႉ KIO ၸုမ်းဢၼ်လမ်ႇလွင်ႈၸုမ်းၼိုင်ႈ ၵေႃႈဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ ပဵၼ်ဝႆႉၸုမ်းလႂ်ၽႂ်ၵေႃႈ ဢမ်ႇပေႉဢမ်ႇသုမ်း။ ယွၼ်ႉၼၼ် ၶႄႇၼႆႉ တိုၼ်းႁၼ်ဝႃႈ သိုၵ်းမၢၼ်ႈၼႆႉ မီးပုၼ်ႈပၢင်ႈယူႇ။ ပေႃးႁုပ်ႈၸႂ်ႉၵေႃႈ ဢၼ်မိူင်းၶႄႇၶဝ်ႈယုင်ႈၸွမ်းၼႂ်းၶၵ်ႉၵၢၼ်မိူင်း မိူင်းမၢၼ်ႈၼႆႉ ပဵၼ်ယွၼ်ႉၽွၼ်းလီတႃႇမိူင်းၶႄႇၵူၺ်း။ ၼႆႉပဵၼ်ပိူင်လူင်မၼ်းယဝ်ႉ။ ပေႃးယူႇၼႂ်းပၢႆးဝူၼ်ႉၵၢၼ်မိူင်းတူၺ်းၵေႃႈ မိူင်းၶႄႇၼႆႉ ႁၼ်ထိုင်ဝႃႈ ပေႃးၶဝ်ႈပႃးၽၢႆႇသိုၵ်းမၢၼ်ႈၸိုင် မၼ်းတေတိူဝ်းၶႅမ်ႉ တေလီတႃႇၽွၼ်းပၢင်ၵၢၼ်ပၢႆးမၢၵ်ႈမီးတႄႉတႄႉ။ ၼၢင်းၶွၼ်လဵၵ်းလၢတ်ႈဝႃႈ သင်ဝႃႈၸုမ်း Pro Democracy Movement ၶဝ်ပေႉၵႂႃႇႁႃႉ ဢမ်ႇၼၼ်ၵေႃႈ သိုၵ်းၵူဝ်းၵၢင်ႉ MNDAA ၼႆႉ ပႃးၵႂႃႇၽၢႆႇ Pro Democracy Movement ၼႆ မၼ်းၵေႃႈတေလဵၼ်ႈယၢပ်ႇတႃႇမၼ်းၼၼ်ႉၼႃႇ။ ယွၼ်ႉၼၼ် မိူင်းၶႄႇၸင်ႇငူပ်ႉငီႉ တဵၵ်းႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇၼႂ်းဝဵင်းလူင်လႃႈသဵဝ်ႈဝႃႈၼႆ။ လွင်ႈဢၼ်လူင်ပွင်ၸိုင်ႈမိူင်းၶႄႇ မိပ်ႇယၢၼ်းႁႂ်ႈသိုၵ်းၵူဝ်းၵၢင်ႉထွႆဢွၵ်ႇဝဵင်းသေ ပၼ်သိုၵ်းမၢၼ်ႈၶဝ်ႈမႃးၵုမ်းၵမ်ၼႂ်းဝဵင်းလူင်လႃႈသဵဝ်ႈ တႃႇ 12 ပွၵ်ႈၼႆႉ ၵမ်ႈၽွင်ႈၵေႃႈထတ်းသၢင်ဝႃႈ တေမီးၽွၼ်းယွၼ်ႈထိုင်ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်းၼႂ်းႁၢင်ပီ 2025 ဢမ်ႇၼၼ် ႁူဝ်ပီ 2026 ၼၼ်ႉယူႇဝႃႈၼႆ။ ၵူၼ်းၼုမ်ႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇၵေႃႉၼိုင်ႈ ထတ်းသၢင်ၼႄဝႆႉဝႃႈ ဢၼ်သိုၵ်းမၢၼ်ႈၶဝ်ႈမႃးၵုမ်းၵမ်ၶိုၼ်းၼႂ်းဝဵင်းလႃႈသဵဝ်ႈၼႆႉ ၶေႃႈထီႉၼိုင်ႈ ပဵၼ်တႃႇသၢႆတႃသဵၼ်ႈတၢင်းၵၢၼ်ပၢႆးမၢၵ်ႈမီးၶႄႇ။ ၶေႃႈထီႉသွင် ၸၢင်ႈတေပဵၼ်တႃႇလူင်းၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း တႃႇပၢင်လိူၵ်ႈတင်ႈ ဢၼ်ၸႃႉၵႃႉၸႃႉသိုၵ်းမၢၼ်ႈ တေၸတ်းႁဵတ်းၼႂ်းလိူၼ်ထူၼ်ႈ 12 ပီ 2025 ၼႆႉဝႃႈၼင်ႇၼႆ။ ၸဵမ်မိူဝ်ႈပၢင်ယၢၼ်ႇသိုၵ်း 1027 မႃး ၵူၼ်းမိူင်းတႆးပွတ်းႁွင်ႇ လႆႈပၢႆႈလႆႈၼီ လႆႈပႅတ်ႈၼႃႈၵၢၼ်ပၢႆးမၢၵ်ႈမီး လႆႈလူႉသုမ်းႁိူၼ်းယေးၶူဝ်းၶွင်ၵူၺ်းဢမ်ႇၵႃး မၢင်ၸိူဝ်းသုမ်းပႃးသၢႆၸႂ် ပီႈၼွင်ႉၸိူဝ်ႉၶိူဝ်း ၵူၼ်းၼႂ်းမုင်ႉႁေႃႁိူၼ်းၸိူဝ်းၼႆႉလူးၵွၼ်ႇ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ႁွင်ႉပၢဝ်ႇသႅၼ်ႇ ႁႂ်ႈၵူၼ်းတင်းလူင်ၾႃႉႁူႉဝႃႈ ႁဵတ်းပၢင်တိုၵ်းၼႆႉ ပိူဝ်ႈတႃႇၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၼႆၼၼ်ႉ ၵိုင်ႉၵၢင်ႉလႅၵ်ႈလၢႆႈသဵၼ်ႈတၢင်းယိူင်းမၢႆ မုၵ်ႉၸုမ်းသေ တူၺ်းႁၼ်လီ ၼိူဝ်သဵၼ်ႈတၢင်းၵၢၼ်ပၢႆးမၢၵ်ႈမီးမိူင်းၶႄႇ ၼမ်လိူဝ်ၵၢင်ၸႂ်ၵူၼ်းမိူင်း ၼမ်လိူဝ်တၢင်းလူႉသုမ်းယႂ်ႇသုမ်းလူင်ၵူၼ်းမိူင်း။ ၵူၼ်းၼုမ်ႇၵေႃႉၼိုင်ႈ တူင်ႉၼိုင်ၵၢၼ်တူင်ႇဝူင်းၵူၼ်း ၼႂ်းမိူင်းတႆးပွတ်းႁွင်ႇၵေႃႉၼိုင်ႈ ထတ်းသၢင်လၢတ်ႈၼႄဝႃႈ ပဵၼ်ပၢင်တိုၵ်း 1027 ၵေႃႈလီ ဢမ်ႇပဵၼ်ၵေႃႈလီ ၸဵမ်ပိုင်းၶႄႇၶဝ်တိုၼ်းမီးၽႅၼ်ၵၢၼ်ပၢႆးမၢၵ်ႈမီး ၼႃႈမိူင်းတႆးပွတ်းႁွင်ႇယူႇယဝ်ႉ။ မႃးပဵၼ်ပၢင်တိုၵ်း 1027 ယဝ်ႉသေ လႆႈသုမ်းၼႃႈလိၼ် ၵၢၼ်ဢုပ်ႉပိူင်ႇ သုၼ်ႇလႆႈသုၼ်ႇပဵၼ်ၸိူဝ်းၼႆႉတႄႉ တိုၼ်းပဵၼ်ၽိင်ႈၵၢၼ်သိုၵ်းယူႇယဝ်ႉ။ ၵူၺ်းၵၢၼ်ၼႃႈလိၼ်လႂ် ၵၢၼ်ဢုပ်ႉပိူင်ႇလႂ် ၵၢၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႂ်ၸိူဝ်းၼႆႉ တေဢဝ်ၵၢၼ်သိုၵ်းလွင်ႈလဵဝ်သေ တႅပ်းတတ်းတႄႉ ဢမ်ႇၵႂႃႇလႆႈၶၢဝ်းယၢဝ်းဝႃႈၼင်ႇၼႆ။ ႁဵတ်းၵႂႃႇႁဵတ်းမႃး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် ၸိူဝ်းၼႃႈလိၼ်တိတ်းၸပ်းၵၼ် ယၢမ်ႈယူႇမိူၼ်ပီႈၼွင်ႉၵၼ်မႃးၵေႃႈ ၽိတ်းၽႅၵ်ႇထဵင်မေႃးၵၼ် ႁိမ်ဢွင်ႈတီႈၼႃႈလိၼ်ၵၼ်မႃးတိၵ်းတိၵ်းလႄႈ ႁဵတ်းႁႂ်ႈၵူၼ်းမိူင်းၸၢင်ႈၸႂ်ၼိူဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမႃးၶိုၼ်း။ ၼင်ႇႁိုဝ်ဝၢၼ်ႈမိူင်းတေလႆႈမီးလွင်ႈၼိမ်တဵင်ႈ ၵူၼ်းမိူင်းတေလႆႈယူႇၵတ်းယူႇယဵၼ် ဢမ်ႇမီးပၢင်တိုၵ်းသိုၵ်းသိူဝ်သင်ၼၼ်ႉ ပၼ်ႁႃၼႂ်းၵၢၼ်သိုၵ်းၼႆႉ ဢဝ်လၢႆးၵၢၼ်သိုၵ်းၵႄႈလိတ်ႈၵူၺ်းဢမ်ႇလႆႈ ပဵၼ်ႁိုဝ်ၵေႃႈ တိုၼ်းတေလႆႈဢဝ်လၢႆးတၢင်းၵၢၼ်မိူင်းသေ ၵႄႈလိတ်ႈၵႂႃႇ။ ၵွၼ်ႇပႆႇထိုင်ၶၵ်ႉတွၼ်ႈ ဢဝ်လၢႆးတၢင်းၵၢၼ်မိူင်းၵႄႈလိတ်ႈပၼ်ႁႃၵၢၼ်သိုၵ်းၼၼ်ႉ ၵူၼ်းမိူင်းယင်းတိုၵ်ႉတေလႆႈၾၢင်ႉယူႇ ၾၢင်ႉၵိၼ် ၾၢင်ႉလွင်ႈႁူမ်ႇလူမ်ႈ ၵႂႃႇမႃးၵႃႉၶၢႆသေ ႁႃၵိၼ်လဵင်ႉတွင်ႉၵႂႃႇယူႇ။ ဢမ်ႇပဵၼ်လႆႈလွင်ႈႁၢႆႉၸႃႉသုတ်းတိူၵ်ႈသေတႃႉၵေႃႈယဝ်ႉ လွင်ႈၶီႇၼဵၵ်းတဵၵ်းတဵင် ပူၼ်ႉပႅၼ်လူလၢႆ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းတႄႉ တေၸၢင်ႈမီးယူႇယဝ်ႉ။ ပၼ်ႁႃလူင်မိူင်းႁူမ်ႈတုမ်ၼႆႉ မၼ်းဢမ်ႇၵဵဝ်ႇၵပ်းၸုမ်းၼိုင်ႈၸုမ်းလႂ်ၵူၺ်း ဢမ်ႇၸႂ်ႈပၼ်ႁႃၵၢၼ်သိုၵ်း ငဝ်ႈငႃႇမၼ်းတိုၼ်းပဵၼ်ပၼ်ႁႃၵၢၼ်မိူင်းလႄႈ ၵႃႈတေလႆႈဢဝ်ၵၢၼ်မိူင်းၵႄႈလိတ်ႈ ၸင်ႇတေၸၢင်ႈႁၼ်လႆႈၶေႃႈတွပ်ႇမၼ်းၼႆယဝ်ႉ။ ၵူၼ်းၼုမ်ႇမိူင်းတႆးပွတ်းႁွင်ႇၵေႃႉၼိုင်ႈ ဢၼ်တူင်ႉၼိုင်လႄႈ တူင်ႉတိုၼ်ႇၸွႆႈႁဵတ်းၵၢၼ်တူင်ႇဝူင်း ထတ်းသၢင်လၢတ်ႈၼႄဝႆႉၼင်ႇၼႆ။ ပၼ်ႁႃလႄႈပုၼ်ႈၽွၼ်းၼႆႉ ဢမ်ႇၸႂ်ႈဝႃႈမီးတီႈတပ်ႉသိုၵ်းတႆး တပ်ႉလႂ်တပ်ႉၼိုင်ႈသေ တေၸၢင်ႈၵႄႈလိတ်ႈလႆႈ။ ၵူၼ်းမိူင်း ၵူၼ်းသိုၵ်းလႄႈ ၵူၼ်းႁဵတ်းၵၢၼ်မိူင်းတင်းသဵင်ႈ မီးပုၼ်ႈၽွၼ်းမိူၼ်ၵၼ်လႄႈ တေလႆႈႁူမ်ႈမိုဝ်းၸွႆႈထႅမ် ယွၼ်းၽဵင်ႇၵၼ် ၸင်ႇတေပဵၼ်ၶေႃႈတွပ်ႇ။ ပၼ်ႁႃပျႃႉသၼႃႇလူင်ၼႆႉလႆႈ။ ၶႂ်ႈပၼ်တၢင်းႁၼ်ထိုင်ဝႃႈ ၵူၼ်းသိုၵ်းၵေႃႈ လုၵ်ႉတီႈၵူၼ်းမိူင်းၵႂႃႇၵူၺ်း၊ ၵူၼ်းမိူင်းလႄႈၵူၼ်းသိုၵ်း ၵူၼ်းသိုၵ်းလႄႈၵူၼ်းမိူင်း ၽႂ်ၵေႃႈယႃႇႁၼ်ၽိတ်းၼိူဝ်ၽႂ်၊ မီးလွင်ႈၸိူင်ႉႁိုဝ်ၵေႃႈ ၶႆႈၸႂ်လီလီသေ ႁူမ်ႈၸွႆႈၵၼ်ၵႂႃႇလႆႈၸိူင်ႉႁိုဝ် ႁူမ်ႈၸွႆႈတပ်ႉလႂ်လႆႈၸိူင်ႉႁိုဝ်ၼႆၵေႃႈ ဝႆႉၸႂ်ယိုၼ်းယၢဝ်း ပွင်ႇၸႂ်ၵၼ်သေ ၸွႆႈထႅမ်ၵၼ်ၵႂႃႇသေၵမ်းၼႆၶႃႈဢေႃႈ။